မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းၶဝ်တင်းသဵင်ႈၼႆၶႃႈၼေႃႈ။ ငဝ်းတူၼ်ႈၼႆႉၵေႃႈ ၶႃႈတေႁုပ်ႈၸူးဢဝ် ဢတိၵ်ႈထီႇသၢမ်တူဝ် တႃႇပၢတ်ႈၼႆႉသေ မႃးလူၼႄပီႈၼွင်ႉႁဝ်းၶဝ်ၼႆၶႃႈဢေႃႈ။ ၸွမ်းၼင်ႇၶႃႈလႆႈႁၼ် ဢၼ်ၶဝ်လူင်းဝႆႉၼႂ်းၾဵတ်ႉၼၼ်ႉတႄႉၵေႃႈ တေမီးတႃႇသီႇဢၼ်ၼႆၶႃႈၼေႃႈ။ ဢတိၵ်ႈမၼ်းတႃႇပၢတ်ႈၼႆႉ ၼႂ်းသီႇဢၼ်ၼႆႉ မၢင်ၵေႃႉၵေႃႈတေႁၼ်ယဝ်ႉ မၢင်ၵေႃႉၵေႃႈတေဢမ်ႇပႆႇႁၼ်ၼႆၶႃႈၼေႃႈ။ ဢေႃႈၶႃႈ ၼႂ်းငဝ်းတူၼ်ႈၼႆႉၵေႃႈ ၶႃႈတေမႃးလူၼႄပီႈၼွင်ႉႁဝ်းၶဝ်ၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းမႃးတူၺ်း ဢၼ်ၸဝ်ႈၼႆႉပၼ်မႃးတႃႇပၢတ်ႈၼႆႉၵွၼ်ႇၶႃႈၼေႃႈ။ ပၢတ်ႈၼႆႉ ၸဝ်ႈၼႆႉပၼ်ဢတိၵ်ႈမၼ်းမႃးဝႃႈ ႁွင်ႈၼမ်ႉမီးၼိူဝ်ၵွင်း ၽူၼ်ဢမ်ႇမႃးၵေႃႈ ၼမ်ႉမေႃႈၼွင်း ယူႇၸွမ်းႁူၺ်ႈၸွမ်းလွႆၼႆၶႃႈဢေႃႈ။ တူဝ်ၸမ်ၵႃႉလႃႉၼႆၶႃႈၼေႃႈ။ ႁူဝ်ၵေႃႉၸၢင်ႈဝူၼ်ႉတူၺ်းၵၼ်ၶႃႈၼေႃႈ ဝႃႈတေပဵၼ်ဢီႈသင်ၼႆ။ ဢတိၵ်ႈမၼ်းတႃႇပၢတ်ႈၼႆႉ ၸဝ်ႈၼႆႉတႄႉၵေႃႈ ပၼ်မႃးဝႃႈ ႁွင်ႈၼမ်ႉမီးၼိူဝ်ၵွင်း ၽူၼ်ဢမ်ႇမႃးၵေႃႈ ၼမ်ႉမေႃႈၼွင်း ယူႇၸွမ်းႁူၺ်ႈၸွမ်းလွႆၼႆၶႃႈဢေႃႈ။ ႁူဝ်ၵေႃႉဝူၼ်ႉဝႃႈ ဢတိၵ်ႈဢၼ်ၼႆႉ တေပဵၼ်ဢီႈသင်ၼႆ တႅမ်ႈမႃးတၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းထႅင်ႈ ဢတိၵ်ႈထီႇသၢမ်တူဝ် ဢၼ်ၵေႃႉၼႆႉပၼ်မႃးထႅင်ႈၼႆၶႃႈၼေႃႈ။ ၵေႃႉၼႆႉသမ်ႉပၼ်ဢတိၵ်ႈမၼ်းတႃႇပၢတ်ႈၼႆႉမႃးဝႃႈ မဵဝ်းၸမ်တူဝ်ၵႆႇတႃၵူၼ်း သဵင်ပေႃးမေႃးဝူၼ်းဝူၼ်း ၵႆႉမေႃယူႇၸွမ်းလုၵ်ႈဢွၼ်ႇလူၼ်ႉၼႆၶႃႈဢေႃႈ။ တူဝ်ၸမ်ဢမ်ႇပေႃးၵႆတူဝ်ၼႆၶႃႈၼေႃႈ။ ႁူဝ်ၵေႃႉၸၢင်ႈဝူၼ်ႉတူၺ်းၵၼ်ၶႃႈၼေႃႈ ဝႃႈတေပဵၼ်ဢီႈသင်ၼႆ။ ဢတိၵ်ႈမၼ်းတႃႇပၢတ်ႈၼႆႉ ၵေႃႉၼႆႉတႄႉၵေႃႈ ပၼ်မႃးဝႃႈ မဵဝ်းၸမ်တူဝ်ၵႆႇတႃၵူၼ်း သဵင်ပေႃးမေႃးဝူၼ်းဝူၼ်း ၵႆႉမေႃယူႇၸွမ်းလုၵ်ႈဢွၼ်ႇလူၼ်ႉၼႆၶႃႈဢေႃႈ။ ႁူဝ်ၵေႃႉဝူၼ်ႉဝႃႈ မဵဝ်းယူႇၸွမ်းလုၵ်ႈဢွၼ်ႇလူၼ်ႉၼႆႉ တေပဵၼ်ဢီႈသင်ၼႆၵေႃႈ တႅမ်ႈမႃးတၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းထႅင်ႈ ဢတိၵ်ႈထီႇသၢမ်တူဝ် ဢၼ်ၸဝ်ႈလူင်ဝၢႆးပၼ်မႃးတႃႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈၼႆႉ ၸဝ်ႈလူင်ဝၢႆးပၼ်ဢတိၵ်ႈမၼ်းမႃးဝႃႈ ပေႃးမီးလွႆ သမ်ႉတေလႆႈမီးႁူၺ်ႈ၊ ပေႃးမီးၵူၺ်ႈ သမ်ႉတေလႆႈမီးႁိူဝ်း၊ ပေႃးမိူဝ်းၵေႃႈ ယႃႇလိုမ်းၵၼ်၊ တူဝ်ၸမ် ၼၢႆးၶၢဝ်ဢွၼ်ႇသွင်ပႃး လုၵ်ႉၼိူဝ်လွႆလူင်းမႃးၼႆၶႃႈဢေႃႈ။ တီႈတၢင်းတႂ်ႈၼႆႉ သမ်ႉပၼ်မႃး ပႃႉလႃႉၼႆၶႃႈၼေႃႈ။ ႁူဝ်ၵေႃႉၸၢင်ႈဝူၼ်ႉတူၺ်းၵၼ်ၶႃႈၼေႃႈ ဝႃႈတေပဵၼ်ဢီႈသင်ၼႆ။ ဢတိၵ်ႈဢၼ်ၸဝ်ႈလူင်ဝၢႆးပၼ်မႃးတႃႇပၢတ်ႈၼႆႉ ပေႃးမီးလွႆ သမ်ႉတေလႆႈမီးႁူၺ်ႈ၊ ပေႃးမီးၵူၺ်ႈ သမ်ႉတေလႆႈမီးႁိူဝ်း၊ ပေႃးမိူဝ်းၵေႃႈ ယႃႇလိုမ်းၵၼ်ၼႆၶႃႈဢေႃႈ။ တူဝ်ၸမ် ၼၢႆးၶၢဝ်ဢွၼ်ႇသွင်ပႃး လုၵ်ႉၼိူဝ်လွႆလူင်းမႃးၼႆၶႃႈဢေႃႈ။ ႁူဝ်ၵေႃႉဝူၼ်ႉဝႃႈ ဢတိၵ်ႈထီႇသၢမ်တူဝ် ၸဝ်ႈလူင်ဝၢႆးပၼ်မႃးတႃႇပၢတ်ႈၼႆႉ တေပဵၼ်ဢီႈသင်ၼႆ တႅမ်ႈမႃးတၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢတိၵ်ႈထီႇသၢမ်တူဝ် ဢၼ်ၵေႃႉၼႆႉပၼ်မႃးတႃႇပၢတ်ႈၼႆႉထႅင်ႈၼႆၶႃႈၼေႃႈ။ တီႈၼႂ်းမၢင်ဢတိၵ်ႈဢၼ်ၼႆႉတႄႉၵေႃႈ တေဢမ်ႇမီးဝႆႉၸိုဝ်ႈၵေႃႉပၼ်မႃးမၼ်းၼႆၶႃႈၼေႃႈ။ တႃႇပၢတ်ႈၼႆႉ ၵေႃႉၼႆႉပၼ်ဢတိၵ်ႈမၼ်းမႃးဝႃႈ တူဝ်မၼ်းမိူၼ်လႅၼ်း တႃမၼ်းမႅၼ်းမိူၼ်ၶဵတ်ႇ ယူႇတဵတ်ႇမုၵ်ႉၸွမ်းႁိူၼ်းၼႆၶႃႈဢေႃႈ။ ႁူဝ်ၵေႃႉၸၢင်ႈဝူၼ်ႉတူၺ်းၵၼ်ၶႃႈၼေႃႈ ဝႃႈတေပဵၼ်ဢီႈသင်ၼႆ။ ဢတိၵ်ႈမၼ်းတႃႇပၢတ်ႈၼႆႉ ၵေႃႉၼႆႉတႄႉၵေႃႈ ပၼ်မႃးဝႃႈ တူဝ်မၼ်းမိူၼ်လႅၼ်း တႃမၼ်းမႅၼ်းမိူၼ်ၶဵတ်ႇ ယူႇတဵတ်ႇမုၵ်ႉၸွမ်းႁိူၼ်းၼႆၶႃႈဢေႃႈ။ ႁူဝ်ၵေႃႉဝူၼ်ႉဝႃႈ ဢတိၵ်ႈထီႇသၢမ်တူဝ်ဢၼ်ၼႆႉ တေပဵၼ်ဢီႈသင်ၼႆ တႅမ်ႈမႃးတၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ လႄႈတင်းမူတ်း ဢၼ်ၶႃႈလႆႈလၢတ်ႈၼႄမႃးၼႆႉၵေႃႈ ပဵၼ်ဢတိၵ်ႈထီႇသၢမ်တူဝ်တႃႇပၢတ်ႈၼႆႉ မီးတႃႇသီႇၵေႃႉၼႆၶႃႈၼေႃႈ။ တီႈၼႂ်းဢတိၵ်ႈထီႇသၢမ်တူဝ်တႃႇသီႇၵေႃႉၼႆႉ ၼိုင်ႈၵေႃႉပၼ်မႃးၼိုင်ႈမဵဝ်း ၵူႈၵေႃႉဝူၼ်ႉဝႃႈ တေပဵၼ်ဢီႈသင်ၵၼ်ၽွင်ႈၵေႃႈ တႅမ်ႈမႃးတၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ဢတိၵ်ႈထီႇသၢမ်တူဝ်တႃႇပၢတ်ႈၼႆႉၵေႃႈ သုတ်းယဝ်ႉၵႂႃႇတီႈၼႆႈၼႆၶႃႈၼေႃႈ။ ႁႂ်ႈၵူႈၵေႃႉဝူၼ်ႉလႆႈသေၵမ်း လီတိူဝ်ႉထီႇၵၼ်ၵႂႃႇ ၵူႈၵေႃႉသေၵမ်းၶႃႈ။ ယဝ်ႉႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။